ၵမ်ႉထႅမ်လွင်ႈထုၵ်ႇမႅၼ်ႈ ၵမ်ႉထႅမ်လွင်ႈသိုဝ်ႈသႂ် ႁဝ်းတေဢွၼ်ၵၼ်ၽဵဝ်ႈမူၺ်ႉပႅတ်ႈ ၸုမ်းလွၵ်ႇ ၸုမ်းလႅၼ် ၸုမ်းပႅတ်ႉ လႄႈ ဢဝ်ၸိုဝ်ႈသဵင် ဢၼ်ႁဝ်းမႃးဝႆႉၸႂ်ၶဝ်ဢေႃႈ ဢဝ်သူင်ႇၶိုၼ်းမိူဝ်းပၼ် ၼႂ်းၼႃႈတီႈပွတ်းႁွင်ႇ ႁိုဝ် ပွတ်းၸၢၼ်းႁဝ်းၶႃႈၼၼ်ႉ။ ၵဝ်ၶႃႈဢမ်ႇလႆႈပႅင်ႇယႅၵ်ႈၶႃႈၼႃႈ။ ၵဝ်ၶႃႈပဵၼ်ၵူၼ်းပွတ်းႁွင်ႇ ၵဝ်ၶႃႈၵေႃႈႁၵ်ႉပွတ်းၸၢၼ်းၶဝ်။ ၵဝ်ၶႃႈၵူၼ်းပွတ်းၸၢၼ်း ၵဝ်ၶႃႈပဵၼ်ၵူၼ်းပွတ်းႁွင်ႇ ၵဝ်ၶႃႈၵေႃႈႁၵ်ႉပွတ်းၸၢၼ်း။ မိူၼ်ၸိူင်ႉၼင်ႇ ပီႈၼွင်ႉပွတ်းၸၢၼ်းၶဝ်ၵေႃႈ ဢမ်ႇလႆႈၸင်းပီႈၼွင်ႉပွတ်းႁွင်ႇ။ ၵူၺ်းၵႃႈ ဢၼ်မႃးႁဵတ်းႁႂ်ႈႁဝ်းၶႃႈၸင်းၵၼ်ၼႆႉ ပဵၼ်ဢၢႆႈတူဝ်လဵဝ်ၼႆႉတႄႉၼႃႈ။ ဢၼ်မိူၼ်ၸိူင်ႉၼင်ႇ ၵဝ်ၶႃႈလၢတ်ႈဝႃႈ ၶူဝ်းၶဵဝ်ဢဝ်တၢႆၵူၼ်းၵႃႈၼၼ်ႉၵႃႈၼႆႉ ၼႆ ၼႂ်းဢၼ်ယူႇၼႂ်းသိူဝ်ႈၶူဝ်းၶဵဝ်ၼၼ်ႉ ပဵၼ်ၽႂ်လၢႆလၢႆ။ ၵူၺ်းၵႃႈ ဢၼ်ပဵၼ်တႆးၸႅတ်ႈ ဢမ်ႇမေႃမႅင်ႇယႅၵ်ႈတီႈၼႆႈ ဝႃႈပိူၼ်ႈလႃႇၶူဝ်းၶဵဝ်ၼၼ်ႉႁေ ဢၼ်သူသႂ်ႇၼၼ်ႉလႄႈ တင်းဢၼ်ပိူၼ်ႈသႂ်ႇၼၼ်ႉ တေႃႇမၼ်းၸႂ်ႉၸုမ်ႇလဵဝ်ၵၼ် ဢမ်ႇၸႂ်ႉၸုမ်ႇလဵဝ်ၵၼ် ၵူၺ်းၵႃႈ မၼ်းပဵၼ်သီလဵဝ်ၵၼ်။ ၸွင်ႇပွင်ႇၸႂ်ၶႃႈ။ ပိူၼ်ႈႁဵတ်းႁႂ်ႈတႆးႁဝ်းၶႃႈၸင်းၵၼ်၊ ပိူၼ်ႈႁဵတ်းႁႂ်ႈတႆးႁဝ်းၶႃႈမႅင်ႇယႅၵ်ႈၵၼ်၊ မၼ်းႁဵတ်းႁႂ်ႈတႆးႁဝ်းၶႃႈၸင်းၵၼ် ဢမ်ႇၶႂ်ႈထုၵ်ႇမႅၼ်ႈၵၼ်။ ၼင်ႇႁိုဝ်ပိူၼ်ႈတေလၼ်ႇၶဝ်ႈမႃး ႁိမ်ဢဝ်ႁိူၼ်းႁဝ်း တီႈယူႇသူၼ်ႁႆႈၼႃးႁဝ်း လႆႈငၢႆႈငၢႆႈၼၼ်ႉၼႆ ပဵၼ်ၸိူင်ႉၼႆၶႃႈ။ ผมก็เป็นคน ပွတ်းห้องครับ เป็นคน น้ำป่อง